ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်ၵူႈၵေႃႉၼႆႉ ၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈ ၸၢႆးၼုမ်ႇၶိူဝ်းၼႆႉၵၼ်ၶႃႈ။ တေမႃးသွၼ်ဢူၺ်းၵေႃႉၶဝ် ၵႂႃႇပိၵ်ႉဝႆႉ ၾႆးၶဵဝ်ၶဵဝ် ဢၼ်တီႈႁဝ်းၶႃႈလဵၼ်ႈ မႅတ်ႉသဵၼ်ႇၵျႃႇၼၼ်ႉၼႆၶႃႈၼေႃႈ။ ဢူၺ်းၵေႃႉၶဝ် သင်ၸိူဝ်ႉဢူၺ်းၵေႃႉၶဝ် ၸိူဝ်းဢၼ်ၵေႃႉလႂ် ၸိူဝ်းပႆႇမေႃၼၼ်ႉၵေႃႈ ဢူၺ်းၵေႃႉၶဝ် မႃးတူၺ်းၸွမ်းၶႃႈၼႆၶႃႈၼေႃႈ။ ၼႆႉၶႃႈတေမႃးသွၼ်ဢူၺ်းၵေႃႉၶဝ် ၸိူဝ်းၽိုၵ်းလဵၼ်ႈမႂ်ႇမႂ်ႇ ၸိူဝ်းဢၼ်ပႆႇယၢမ်ႈလဵၼ်ႈ ၸိူဝ်းၶႃႈလႃႇ လွင်ႈသူဝ်ႇသျႄႇဢွၼ်ႇလၢႆးၼႆၶႃႈၼေႃႈ။ ၸိူဝ်းဢၼ်ပႆႇယၢမ်ႈလဵၼ်ႈၾဵတ်ႉပုၵ်ႉ ယဝ်ႉၵေႃႈ ၸိူဝ်းဢၼ်ပႆႇမေႃယိပ်းမၼ်းၼၼ်ႉၼႆၶႃႈၼေႃႈ။ သင်ၸိူဝ်ႉၵေႃႉၶဝ် ၸိူဝ်းပဵၼ်ဢၼ်မႂ်ႇမႂ်ႇ ယဝ်ႉၵေႃႈ ႁဝ်းၶႃႈသမ်ႉပႆႇယၢမ်ႈလဵၼ်ႈ ပႆႇဢမ်ႇႁူႉတေလႆႈၸိူင်ႉႁိုဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈပိၵ်ႉၾႆးၶဵဝ်မၼ်းဝႆႉ သမ်ႉတေႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ တီႈၶဝ်ဝႃႈ မႅတ်ႉသဵတ်ႉ ဢၼ်ၶေႃႈၵႂၢမ်းၼၼ်ႉၼႆၶႃႈၼေႃႈ။ ဢူၺ်းၵေႃႉၶဝ် ယဝ်ႉၵေႃႈ ဢူၺ်းၵေႃႉၶဝ် မႃးတူၺ်းၸွမ်းၶႃႈၼႆၶႃႈၼေႃႈ။ ၶႃႈတေဢဝ်ဢူၺ်းၵေႃႉၶဝ်ဝႃႈ ပိၵ်ႉဝႆႉၾႆးၶဵဝ်မၼ်းၼႆၶႃႈၼေႃႈ။ ဢၼ်တီႈပိၵ်ႉၾႆးၶဵဝ်ၼႆႉ ၸိူင်ႉႁိုဝ်ၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈလဵၼ်ႈ ၽွင်းမိူဝ်ႈၶႃႈလဵၼ်ႈၾူၼ်းယူႇလႄႈ ၽွင်းမိူဝ်ႈၶႃႈတူၺ်းၾူၼ်းၼၼ်ႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁဝ်းၶႃႈတူၺ်းၸိူင်း တူၺ်းသင်သင်မႃး ႁဝ်းၶႃႈဢမ်ႇၶႂ်ႈပိူၼ်ႈမႃးယႃႉမႃးၵဝ်းႁဝ်း ယဝ်ႉၵေႃႈ ဢမ်ႇၶႂ်ႈပိူၼ်ႈမႃးလၢတ်ႈတေႃႇႁဝ်းၸိူဝ်းၼၼ်ႉၼႆ ႁဝ်းၶႃႈပိၵ်ႉဝႆႉၾႆးၶဵဝ်မၼ်းလႆႈၼႆၶႃႈၼေႃႈ။ ၸိူဝ်းၵေႃႉၶဝ်ၵေႃႈလႆႈသူၼ်ၸႂ်ၼႆၵေႃႈ မႃးတူၺ်းၸွမ်းၶႃႈၼႆၶႃႈၼေႃႈ။ ၶႃႈလႄႈၼႆၵေႃႈ ၶဝ်ၵေႃႈတင်ႈၶႃႈမၼ်း ယဝ်ႉၵေႃႈႁဵတ်းၼႆၶႃႈၼေႃႈ။ ၵေႃႈ ဢၼ်ၼၼ်ႉသုတ်းၵေႃႈ ႁႂ်ႈၵေႃႉၶဝ်ၽၢၵ်ႇၵူတ်းလၢႆႉ ၵူတ်းတိတ်းတၢမ်းမၼ်းဢိတ်းၼိုင်ႈၼႆၶႃႈ။ မႂ်ႇသုင်ၵူႈၵေႃႉၼႆၶႃႈၼေႃႈ။ ႁဝ်းၶႃႈတူၺ်းၸွမ်းၵၼ်ၼႆၶႃႈၵေႃႈ ဢေႃႈၶႃႈ ဢူၺ်းၵေႃႉၶဝ် သင်ၸိူဝ်ႉဝႃႈ ဢူၺ်းၵေႃႉၶဝ်မႃးၼႂ်းၼႃႈၾူၼ်းယဝ်ႉၼႆ ႁႂ်ႈၵေႃႉၶဝ်တဵၵ်းၶဝ်ႈပၼ်တီႈၼႂ်း မႅတ်ႉသဵၼ်ႇၵျႃႇ တီႈၶဝ်ဝႃႈ မႅတ်ႉသဵတ်ႉၼၼ်ႉၼႆၶႃႈၼေႃႈ။ ၵေႃႈတဵၵ်းၶဝ်ႈၼႂ်းၼႆႉၼႆၶႃႈၼေႃႈ၊ တီႈမႅတ်ႉသဵၼ်ႇၵျႃႇၼႆႉၼႆၶႃႈ။ ႁႂ်ႈၵေႃႉတဵၵ်းၶဝ်ႈပၼ်တီႈၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ မႃးလႃႈၼႆႉယဝ်ႉၼႆ ၶႃႈတေပိၵ်ႉဝႆႉ ဢၼ်ၶႃႈလၢတ်ႈတေႃႇၼႆႉၼႆၶႃႈၼေႃႈ၊ ၶႃႈတေပိၵ်ႉဝႆႉ ႁႂ်ႈၵေႃႉဝႃႈ ၶႃႈတေႁႂ်ႈၵေႃႉၶဝ်မႃးတူၺ်းတၢင်းၼႆႉၼႆၶႃႈၼေႃႈ။ မႃးတဵၵ်းၶဝ်ႈတီႈၼႆႈၼႆၼႆၶႃႈ ၵေႃႉၶဝ် တီႈပဵၼ်သၢမ်ၶိတ်ႇၼႆႉၼႆၶႃႈၼေႃႈ။ တဵၵ်းၶဝ်ႈပၼ်ႁႂ်ႈၼႆၶႃႈ။ သင်ၸိူဝ်ႉဝႃႈ မႃးၼႃႈၸိူင်ႉၼႆယဝ်ႉၼႆ ႁႂ်ႈၵေႃႉၶဝ်မႃးၼဵၵ်းပၼ် ႁႂ်ႈၵေႃႉၶဝ်မႃးၼဵၵ်းပၼ်တီႈၼႆႈၼႆၼႆၶႃႈ၊ တီႈပဵၼ်ႁၢင်ႈမၢၵ်ႇလေႃႉၼႆႉၼႆၶႃႈၼေႃႈ။ ႁႂ်ႈၵေႃႉၶဝ် တဵၵ်းၶဝ်ႈပၼ်တီႈၼႆႈၼႆၶႃႈ။ သင်ၸိူဝ်ႉဝႃႈ မႃးၼႃႈၼႆႉယဝ်ႉၼႆ ၶႃႈတေလိူၼ်ႈၶိုၼ်ႈႁႂ်ႈၼႆၶႃႈၼေႃႈ။ ႁႂ်ႈၵေႃႉၶဝ်မႃးတဵၵ်းပၼ်တီႈၼႆႈၼႆၼႆၶႃႈ။ ႁႂ်ႈၵေႃႉၶဝ် တီႈဝႃႈ သႃႇထႃႇရၼ ၵမ်လင်သႂ်ႇငၢၼ်း ဢၼ်ဝႃႈၼၼ်ႉၼႆၶႃႈ။ ႁႂ်ႈၵေႃႉၶဝ်မႃးတဵၵ်းပၼ်တီႈၼႆႈၼႆၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈ တဵၵ်းၶဝ်ႈမႃးၼႂ်းၼႆႉၼႆ ႁႂ်ႈၵေႃႉၶဝ်တေလႆႈႁၼ်ယူႇသွင်ဢၼ်ၼႆႉၼႆၶႃႈၼေႃႈ။ တီႈၼႆႈၼႆႉၶႃႈ တေဝႃႈ သတႅင်မိူဝ်ႈၶုၼ်ၵမ်လင်သႂ်ႇငၢၼ်းၼႆၶႃႈၼေႃႈ။ ႁႂ်ႈၵေႃႉၶဝ်မႃး ဢၼ်ၼဵၵ်းဝႆႉတီႈၼႆႈၼႆၶႃႈၼေႃႈ။ မႃးၼဵၵ်းပိၵ်ႉဝႆႉပၼ်ႁႂ်ႈၼႆ ယဝ်ႉၵေႃႈ ဢၼ်ၶိုၼ်ႈမႃးတၢင်းၼႆႉၼႆႉၼႆၶႃႈၼေႃႈ။ ၶဝ်တေဝႃႈ ပိၵ်ႉပဵၼ်ဝေးလႃး 1 ၸူဝ်ႈမူင်းႁႃႉ၊ ပိၵ်ႉပဵၼ်ဝေးလႃး 8 ၸူဝ်ႈမူင်းႁႃႉ၊ ဢၼ်ၼႆႉၵေႃႈ ၸူၼ်ထိုင် 8 မူင်းၼႆၶႃႈၼေႃႈ ၼႆႉၼႃႇၼေႃႈ။ ဢၼ်ၼႆႉ ဢၼ်ၼဵၵ်း သင်ၸိူဝ်ႉၶဝ်မႃးၼဵၵ်းတင်ႈတႄႇၼႆႉ တီႈႁဝ်းၶႃႈၵမ်ၼူတ်းဢဵင်ၼႆႉ မၢႆၵႂၢမ်းဝႃႈ ႁဝ်းၶႃႈမႃးၼႃႈ တင်ႈဝေးလႃးႁဝ်းၶႃႈႁင်းၵူၺ်းၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈ တဵၵ်းပၼ်တၢင်းၼိူဝ်သုတ်းသုတ်းၼႆႉၼႆၶႃႈၼေႃႈ တီႈၶဝ်ဝႃႈ ၸူၼ်ၵႂႃႇသၼ်းသပဵၼ်ႇ ဢၼ်ၼၼ်ႉၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈမႃးၼဵၵ်းတီႈၼႆႈၼႆၶႃႈၼေႃႈ ႁဝ်းၶႃႈၵေႃႈ ၸင်ႇဝႃႈ ၵႂၢမ်းတႆးၵေႃႈ ပႅပ်ႇဝႃႈ သင်ၸိူဝ်ႉဝႃႈ ပဵၼ်ၵႂၢမ်းတႆးႁဝ်းၼႆ မၼ်းၵေႃႈမၢႆၵႂၢမ်းဝႃႈ တေႃႇထိုင်ႁဝ်းၶႃႈ မႃးပဵၼ်ႇႁင်းၵူၺ်းၼႆၶႃႈၼေႃႈ။ သင်ၸိူဝ်ႉၶႃႈ တီႈၼႆႈၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢဝ်တၢင်းၼႆႉၼႆႉၼႆ သင်ၸိူဝ်ႉဝႃႈ မၼ်းပဵၼ် 1 ၸူဝ်ႈမူင်းၼႆၵေႃႈ မၼ်းပဵၼ်ၸိူင်ႉႁိုဝ်ၶႃႈလႃႇ၊ မၼ်းတေပိုတ်ႇႁင်းၵူၺ်းမၼ်းယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ တီႈၼႆႈၼႆႉၵေႃႈ 8 ၸူဝ်ႈမူင်း၊ သင်ၸိူဝ်ႉဝႃႈ မၼ်းလႆႈ 8 ၸူဝ်ႈမူင်း မၼ်းလႆႈပိုတ်ႇႁင်းၵူၺ်းၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈ 8 ၸူဝ်ႈမူင်းၼႆၵေႃႈ တီႈၼႆႈၼႆႉ ၸူၼ်ထိုင် 8 မူင်းၼႆၵေႃႈ မၼ်းၸင်ႇဝႃႈ ပေႃးဝႃႈထိုင် 8 မူင်းမႃးလႄႈ မၼ်းတေ ပိုတ်ႇပၼ်ႁင်းၵူၺ်းမၼ်း ၾႆးသီၶဵဝ်ႁင်းၵူၺ်းမၼ်းၼႆၶႃႈၼေႃႈ။ ၵေႃႈဝႃႈ သင်ၸိူဝ်ႉႁဝ်းၶႃႈ ၶႂ်ႈတွင်ႈၵၢၼ်ပိုတ်ႇႁင်းၵူၺ်းၼႆၵေႃႈ ဢူၺ်းၵေႃႉၶဝ် မႃးၼဵၵ်းပၼ်တၢင်းၼိူဝ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ မႃးၼဵၵ်းတီႈၼႆႈၼႆႉၼႆၶႃႈၼေႃႈ။ တီႈဢၼ်ဢူၺ်းၵေႃႉၶဝ် တေလႆႈႁၼ်ဝႃႈ ယူႇၶျူဝ်ႈၶၢဝ်း ဢၼ်ၼၼ်ႉၼႆၶႃႈၼေႃႈ။ ႁႂ်ႈၵေႃႉၶဝ် မႃးၼဵၵ်းၸိူင်ႉၼႆၶႃႈၼေႃႈ။ သင်ၸိူဝ်ႉဢူၺ်းၵေႃႉၶဝ် မႃးၼဵၵ်းၸိူင်ႉၼႆၼႆၶႃႈၼေႃႈ။ ႁႂ်ႈၵေႃႉၶဝ် ဢွၵ်ႇမႃးၼႆၶႃႈ။ ယဝ်ႉၵေႃႈ ဢူၺ်းၵေႃႉၶဝ် တေလႆႈ တေဢမ်ႇႁၼ်ၾႆးၶဵဝ်ပိူၼ်ႈယဝ်ႉၼႆၶႃႈၼေႃႈ။ သင်ၸိူဝ်ႉ ၸွမ်းၼိူဝ်ၼႆႉ ဢူၺ်းၵေႃႉၶဝ် တေဢမ်ႇႁၼ်ၾႆးၶဵဝ်ပိူၼ်ႈယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ပိူၼ်ႈၵေႃႈ တေဢမ်ႇႁၼ်ၾႆးၶဵဝ်ႁဝ်းၼႆၶႃႈ။ ၵေႃႈ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် တွင်ႈၵၢၼ်ၵႂႃႇ ပိုတ်ႇၶိုၼ်းၼႆ သမ်ႉတေလႆႈၸိူင်ႉႁိုဝ်ၼႆၵေႃႈ ဢူၺ်းၵေႃႉၶဝ်ၵေႃႈ တဵၵ်းၶဝ်ႈၶိုၼ်းတီႈၼႆႈၼႆၶႃႈၼေႃႈ။ ပေႃးယဝ်ႉၼႆၵေႃႈ ၶဝ်မႃးၼဵၵ်းၵႂႃႇၶိုၼ်းတီႈမၢၵ်ႇလေႃႉ တီႈၵၼ်ၶိုၼ်းၵူၺ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁႂ်ႈၵေႃႉၶဝ်လိူၼ်ႈၶိုၼ်ႈႁႂ်ႈၼႆၼႆၶႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်မႃးၼဵၵ်းၶဝ်ႈၶိုၼ်းတီႈမိူဝ်ႈၵႆႈၼႆႉၼႆၶႃႈၼေႃႈ။ တီႈသီၶဵဝ်ၶဵဝ်ၼႆႉၼႆၶႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်မႃးၼဵၵ်းပိုတ်ႇပၼ်ၶိုၼ်းတူဝ်ၼႆႉၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈမႃးပိုတ်ႇပၼ်ၶိုၼ်းၸိူင်ႉၼႆယဝ်ႉၼႆ မၼ်းၸင်ႇဝႃႈ ၾႆးၶဵဝ်ဢၼ်ပိူၼ်ႈလဵၼ်ႈယူႇၼၼ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈႁၼ်ၾႆးၶဵဝ်ပိူၼ်ႈလႄႈ ပိူၼ်ႈၵေႃႈ တေလႆႈႁၼ်ၾႆးၶဵဝ်ႁဝ်းယဝ်ႉၼႆၶႃႈၼေႃႈ။ ၵေႃႈ သင်ၸိူဝ်ႉဝႃႈ ၶလိပ်ႉဝီႇတီႇဢူဝ်ႇ ဢၼ်ၶႃႈသွၼ်ဢူၺ်းၵေႃႉၶဝ် လၢတ်ႈၼႄဢူၺ်းၵေႃႉၶဝ်ၼႆႉ သင်ၸိူဝ်ႉဝႃႈ မီးၽွၼ်းလီတႃႇဢူၺ်းၵေႃႉၶဝ်ၼႆၵေႃႈ ယႃႇလိုမ်း ၽၢၵ်ႇၵူတ်းလၢႆႉ ၵူတ်းသျႄး ၵူတ်းၽၢၵ်ႇတိတ်းတၢမ်းပၼ်ၶႃႈၽွင်ႈၼႆၶႃႈၼေႃႈ။ မႂ်ႇသုင်ၵၼ်ၵူႈၵေႃႉၼႆၶႃႈၼေႃႈ။ ဢူၺ်းၵေႃႉၶဝ် မႂ်ႇသုင်ၵၼ်ၵူႈၵေႃႉၶႃႈ။